မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 1 လိူၼ်ထူၼ်ႈ 2 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ဝၢႆးသေပၢင်လိူၵ်ႈတင်ႈယဝ်ႉယႃႇၼႆႉၼေႃႈ ၽၢၼ်ႇၵၢၼ်မိူင်းၶွင်ၸုမ်းၸွၼ်ႇၸဵင်ႇၶဝ်ၵေႃႈ ႁူင်ႁၢႆၵႂႃႇၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ ႁူဝ်ပဝ်ႈပႃႇတီႇၵူၼ်းမိူင်း People Party ႁူဝ်ပဝ်ႈပႃႇတီႇဢွၼ်ႇၼႃႈၸၢဝ်းၶိူဝ်းရၶႅင်ႇ AFP လႄႈ ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ SNDP ၸိူဝ်းၼႆႉ ဝၢႆးသေပၢင်လိူၵ်ႈတင်ႈယဝ်ႉ တေၸၢင်ႈပဵၼ်မႃးၵႅမ်ၸွမ်ၸိုင်ႈယူႇသေၵေႃႉၵေႃႉၼႆ မီးၵႂၢမ်းလၢမ်းၶၢတ်ႈၵၼ်တင်းၼမ်ယူႇ။ ၵူၺ်းၵႃႈ ၽိူဝ်ႇဝႃႈ လိူၵ်ႈတင်ႈယဝ်ႉယႃႇ ၽၢၼ်ႇႁၼ်ၵၢင်မိူင်း ဢၼ်ၼၼ်ႉ လႆႈႁူင်ႁၢႆၵႂႃႇပႅတ်ႈၼႆၶႃႈ။ ပွင်ႇဝႃႈ ၸုမ်းသိုၵ်းယိုတ်းမိူင်းၼႆႉ ၸႂ်ႉၵိၼ်ၽၢင်ႁၢင်ႈငဝ်းၵၢၼ်မိူင်းၶဝ် ယဝ်ႉၵေႃႈ ထိုမ်ႈပႅတ်ႈငၢႆႈငၢႆႈ ငႅမ်ႈငႅမ်ႈၵူၺ်းၼၼ်ႉယဝ်ႉ။ ထၢမ်ပႃးပႃႇတီႇလုၵ်ႈႁဵၼ်း 88 ဝႃႈ ပႃႇတီႇၸၢဝ်းၶိူဝ်း ၸိူဝ်းၼင်ႇ ရၶႅင်ႇ မွၼ်း လႄႈ တၢင်ႇဢၼ်လႂ် ၸိူဝ်းၵႂႃႇၶႅပ်ႇၶၢင်ႈၸွၼ်ႇၸဵင်ႇၸွမ်းၼၼ်ႉပႄႉ ၽၢင်ႁၢင်ႈၵၢၼ်လိူၵ်ႈတင်ႈၶဝ် တေႁုၵ်ႉႁၢႆႉလိူဝ်ၼႆႉ လၢႆလၢႆပုၼ်ႈလူးၵွၼ်ႇၼႆၶႃႈ။ ဢၼ်ၽုင်ယႂ်ႇၵူၼ်းၼမ်သေ တေႃႈတႄႉ မီးပႃႇတီႇသၢင်ႇသီႈ ပႃႇတီႇတူၼ်ႈၶဝ်ႈ လႄႈ ပႃႇတီႇၸဝ်ႈႁႆႈၸဝ်ႈၼႃးၵူၺ်း။ တေႃႈၼင်ႇ ၸိူဝ်းၶႅပ်ႇၶၢင်ႈၸွၼ်ႇၸဵင်ႇၶဝ် ၶဝ်ႈပႃးၸွမ်းယူႇၵေႃႈ ၽူႈတၢင်တူဝ် UN ဢၼ်ၵဵဝ်ႇၸွမ်းမိူင်းမၢၼ်ႈ APHR လႄႈ ၸုမ်းၽူႈတႅၼ်းၽွင်းၵဵဝ်ႇလႆႈသုၼ်ႇလႆႈၵူၼ်းဢႃႇသီႇယၼ်ႇ ၸိူဝ်းၼႆႉ ယင်းဢမ်ႇႁၼ်လီၸွမ်းၽွၼ်းပၢင်လိူၵ်ႈတင်ႈလူးၵွၼ်ႇၼႆၶႃႈ။ ပဵၼ်ႁိုဝ်ပဵၼ်ၼႆၶႃႈ ၸုမ်းသိုၵ်းယိုတ်းမိူင်းတႄႉၵေႃႈ ၵဵဝ်ႇလူၺ်ႈလွင်ႈဢႃႇၼႃႇမၼ်း မၼ်းတိုၼ်းဢမ်ႇတူၺ်းတေႃႇသရေႇၼႃႈတႃၽႂ်။ ၽိူဝ်ႇၸမ်လိူၵ်ႈတင်ႈယဝ်ႉ ယႃႉပႅတ်ႈပႃႇတီႇၵုပ်ႉၵၢပ်ႇ NDF ပူတ်းပႅတ်ႈႁူဝ်ၼႃႈပႃႇတီႇ PPP ၸိူဝ်းၼႆႉ ပဵၼ်တၢင်းႁဵတ်းသၢင်ႈဢၼ်ၼႄၶူၵ်ႉၼႂ်းၶဝ် ဢမ်ႇမီးသဵတ်ႈၸႃႇ ဢမ်ႇႁူႉၵျေးၸူးၼၼ်ႉ တႅၵ်ႇတႅၵ်ႇလႅင်းလႅင်းၼႆၶႃႈ။ တေႃႈၼင်ႇၵူၼ်းၶဝ်ၼင်ႇၵၼ် ယင်းသိူဝ်းလႆႈႁဵတ်းတီႈၵၼ် မွၵ်ႈပႃႇတီႇၸၢဝ်းၶိူဝ်းၼႆႉ တႃႇဝႃႈၶဝ်တေတူၺ်းလူ ၵူးၸွႆႈ တိုတ်ႉတၢႆ ႁွင်ႈႁိၵ်ႈပၼ်တီႈယူႇ ဢၼ်ဝႃႈၼၼ်ႉတႄႉ ၶႅၼ်းဝႆႉၵႆၵႆလႃႇၼႆၶႃႈ။ ၵူၺ်းဝႃႈၼၼ်သေတႃႉ ႁူမ်ႈဝႃႈ ၶိုင်ႁဵတ်းႁႂ်ႈပႃႇတီႇသၢင်ႇသီႈ ဢွင်ႇပေႉ လူၼ်ႉႁိုၵ်းလူၼ်ႉၽင်ႇၵႂႃႇယဝ်ႉၵေႃႈ ၽၢႆႇၼႂ်းၶဝ် လႅပ်ႈတိုၵ်ႉလုၵ်ႉယူႇ ၸိူဝ်းဢၼ်ပဵၼ်ႁူဝ်ၼႃႈပႃႇတီႇသၢင်ႇသီႈၵဝ်ႇ လႄႈ ၸိူဝ်းၸင်ႇႁႃလွၼ်ႉၶူဝ်းသိုၵ်းသေလႄႈ ၵိုင်ႉၵၢင်ႉ ၸိမ်ၶဝ်ႈမႃးပဵၼ်ယႂ်ႇၼၼ်ႉ ႁူႉတေမၢင်လႆႈမၢင်ႁူဝ်ၵၼ်ယူႇဢမ်ႇႁၢင်ႉၼႆၶႃႈ။ ၵႄႇသုတ်းမၼ်း တႃႇပၼ်တီႈၼင်ႈၸွမ်ၽွင်းလူင် တီႈတိူင်းလႄႈၸႄႈမိူင်းၼၼ်ႉၵူၺ်း သိုၵ်းထၢၵ်ႈၵဝ်ႇလႄႈ သိုၵ်းထၢၵ်ႈမႂ်ႇၶဝ် တေလႆႈၶဵင်ႈၶႅင် ႁိမ်ႁူၵ်ႉၵၼ်ဢမ်ႇႁၢင်ႉၼႆၶႃႈဢေႃႈ။ ၼင်ႇၼၼ်ၵူၺ်းၼင်ႇၵဝ်ႇ လွင်ႈတေလႆႈၶႆႈၸႂ်တႃႇၸၢဝ်းၶိူဝ်းၼႂ်းၸုမ်းသၢင်ႇသီႈၶဝ်ၵေႃႈ မီးထႅင်ႈၵွၼ်ႇလႄႈ ပႆႇပၼ်ၼပ်ႉပႃးတၢင်ႇပိူင် ၽီတွင်လိူင် သမ်ႉပေႃးလိမ်ႇႁူၶဝ် ပၼ်ႇၵၼ်ယူႇယဝ်ႉၼႆၶႃႈ။ သုတ်းတီႈပၢင်လိူၵ်ႈတင်ႈ ပေႃးယဝ်ႉယဝ်ႉၼႆၶႃႈၼေႃႈ တိုၵ်ႉပုတ်ႈပိၼ်ႇၶုၼ်ၽွင်းလူင်ၽၢႆႇၼႂ်းမိူင်းယူႇၼႆႉ ပိူင်ၼႄလွင်ႈဝႃႈ တႃႇတေၶၢၼ်းတမ်းတီႈယူႇၵႂႃႇ ၼႂ်းၸုမ်းလူင်ပွင်ၸိုင်ႈမႂ်ႇ တေမႃးၼႆႉ ပႆႇပႃးတူၵ်းၶွၵ်ႈတူၵ်းဢႅၵ်ႇၵွၼ်ႇဝႃႈၼႆၶႃႈ။ ငဝ်ႈငႃႇပၼ်ႁႃလူင်တႄႉၵေႃႈ ယွၼ်ႉပိူဝ်ႈတၢင်းယွင်ႇမဝ်း ၼိူဝ်ဢႃႇၼႃႇ ဢၼ်ၸွမ်ပွင်ၸိုင်ႈၵေႃႈၶႂ်ႈပဵၼ် ၸွမ်ပွင်သိုၵ်းၵေႃႈၶႂ်ႈသိုပ်ႇႁဵတ်းၼၼ်ႉယဝ်ႉ။ ၽိူဝ်ႇတေႁႄႉႁူႉထွမ်ႇတူၺ်း ၸွမ်ၸိုင်ႈ သီႇၸိၼ်ႉၽိင် ဢၼ်မၼ်းဝႆႉပဵၼ်တႅၼ်းတႅၵ်ႈ တူဝ်ယၢင်ႇသမ်ႉ ထိုင်တီႈပေႃးလႆႈလမ်လိၼ် ၶိၼ်ပတ်းႁႄႉၵင်ႈပလၢင်ႇတူဝ်ၵဝ်ႇယူႇ ႁဵတ်းတႄႉလႄႈ တၢမ်တူဝ်ႁူဝ်ၼႃႈၸုမ်းသိုၵ်းယိုတ်းမိူင်းၼႆႉ ႁဵတ်းပဵၼ်ပၢင်လိူၵ်ႈတင်ႈယူႇသေ ႁႃတီႈယဵၼ်ၸႂ် တေပႆႇမီးလႃးလႃးၼႆၶႃႈ။ ပေႃးၸႂ်ႈၼင်ႇၶၢဝ်ႇမီးဝႃႈၸိုင် လူင်ပွင်ၸိုင်ႈမႂ်ႇၼႆႉ ၸွမ်းလူၺ်ႈလႆႈတူၵ်းလူင်းၵၼ်တင်းၸွမ်ၸိုင်ႈမိူင်းၶႄႇသေ တေလႆႈပွႆႇလွတ်ႈပၼ်ၵူၼ်းတူၵ်းၶွၵ်ႈၵၢၼ်မိူင်း တေလႆႈႁွင်ႉဢုပ်ႇၵၢၼ်ၵိုတ်းတိုၵ်း တေလႆႈၶိုၼ်းပၼ်သုၼ်ႇလႆႈပႃႇတီႇပၢႆးမိူင်းၶဝ် တၢင်ႇမၢႆၽၢင် ၸဵမ်ၸိူဝ်းၼႆႉယူႇ။ ၵူၺ်းၵႃႈ ပေႃးမိူၼ်ၼင်ႇၶမ်းတၢႆတၢင်ၶဝ် ဢွၵ်ႇပၢၵ်ႇဝႆႉၸိုင် ASSK ၼႆႉ ဢမ်ႇၸႂ်ႈၵူၼ်းတူၵ်းၶွၵ်ႈၵၢၼ်မိူင်းဝႃႈၼႆလူး။ ၵွပ်ႈၼႆ ၼႂ်းၶဝ်တေပွႆႇလွတ်ႈၼၼ်ႉ ၸွင်ႇတေပႃးမၼ်းၼႆၶႃႈ။ ထႅင်ႈလွင်ႈၼိုင်ႈ ဢၼ်ဝႃႈတေႁွင်ႉဢုပ်ႇၵၢၼ်ၵိုတ်းတိုၵ်းၼၼ်ႉၵေႃႈ ၸွင်ႇတေလႆႈ မိူၼ်ၸိူဝ်ႉၼင်ႇပၢၼ်ၸွမ်ၸိုင်ႈတဵင်းၸဵင်ႇၼၼ်ႉႁိုဝ် ၸွင်ႇတေမီးၸုမ်းၸၢဝ်းလုၵ်ႉၽိုၼ်ႉ ဢၼ်ယုမ်ႇယမ်သေလႄႈ ႁပ်ႉဢုပ်ႇၸွမ်းၼႄ PDF ဢၼ်တဵမ်မိူင်းယူႇၼၼ်ႉ ၸွင်ႇတေၵွတ်ႇၵႆႇတူၺ်းလၢႆလၢႆဝႆႉႁိုဝ် တိုၵ်ႉတီႈဝႃႈ ၸုမ်းဢွၼ်ႇၸုမ်းဢိတ်းၵမ်ႈၽွင်ႈ ၸၢင်ႈယွမ်းႁပ်ႉယူႇၵေႃႈ ၸုမ်းၸၢဝ်းၸိူဝ်းဢၼ်ယၢၼ်ၸႂ်ဝႆႉ တႃႇၶိုၼ်းသၢင်ႈပဵၼ်ၸိုင်ႈမိူင်းမႂ်ႇတႄႉၵေႃႈ တႃႇတေယွမ်းႁပ်ႉ တိုၼ်းဢမ်ႇႁၼ်ၼႆၶႃႈ။ ၸုမ်းၸၢဝ်းၶိူဝ်းၸိူဝ်းတေႃႇတႄႉ မွင်းမၢင်ႇလႆႈတင်ႈၸႄႈမိူင်းႁင်းၶေႃလႄႈ ၸိူဝ်းဢၢင်ႈဢၢၼ်းၶႂၢၵ်ႈႁဵတ်းၼႃႈလိၼ် ၽွင်းငမ်းႁင်းၶေႃၼၼ်ႉတႄႉၵေႃႈ ႁူႉတေယွမ်းႁပ်ႉယဝ်ႉ။ တိုၵ်ႉတီႈပေႃးသိူဝ်းလႆႈႁၵ်းလင် တေႃႇဢူၺ်းလီသေလႄႈ ၼႃႈလိူမ်ႈတေႃႇၵူၼ်းမိူင်းဝႆႉယဝ်ႉလူး။ တႃႇၶိူဝ်းတူဝ်ၵဝ်ႇၶဝ်ပိူင်လဵဝ်သေလႄႈ ႁူႉတေၸွမ်း ႁွမ်းလူၺ်ႈၽူႈၶဵၼ်ၶိုၼ်းယူႇၼၼ်ႉယဝ်ႉၼႆၶႃႈ။ ပဵၼ်ႁိုဝ်ၵေႃႈ လၢႆးလၢၼ်ႉႁႃႉၼေႃႈ ၵၢၼ်ပဵၼ်ပၢင်လိူၵ်ႈတင်ႈၼႆႉ ႁူႉယူႇဝႃႈမၼ်းဢမ်ႇသိုဝ်ႈယူဝ်းၵေႃႈယဝ်ႉ ၸႅင်ႈလႅင်းယူႇဝႃႈမၼ်းဢမ်ႇၸႂ်ႈႁဵတ်းတႃႇၽွၼ်းလီၵူၼ်းမိူင်းၵေႃႈယႃႇ တႃႇၼႃႈလိၵ်ႈထႅင်ႈၽၢႆႇၼိုင်ႈသမ်ႉ တေလႆႈတူၺ်းႁၼ် မိုဝ်းလမ်လူင် ဢၼ်သုမ်ႇငုမ်းၵုမ်းၵမ်ဝႆႉ တီႈၼိူဝ်ၸုမ်းသိုၵ်း ဢိၵ်ႇပႃးတင်းၸုမ်းယိပ်းၵွင်ႈၵၢင်ႇ ၵမ်ႈပႃႈၼမ်ၼၼ်ႉယူႇလႄႈ ၼင်ႇႁိုဝ်လပ်းသိင်ႇ ဢမ်ႇလိူဝ်တဵင်ႈၶိုၼ်းၼၼ်ႉ ယူႇတီႈၵူၼ်းမိူင်းတႄႉၵေႃႈ ၵႃႈတေလႆႈလပ်းႁူလပ်းတႃ သိုဝ်ႇသၢၼ် ၶဝ်ႈဢွၵ်ႇၸွမ်းလူင်ပွင်ၸိုင်ႈမႂ်ႇ ဢၼ်တေမီးမႃးၼၼ်ႉယူႇ။ ယၢၼ်ၼိူဝ်တၢင်းလူဝ်ႇၵၢၼ်မိူင်း ၼမ်ႉလိၼ်ႁိၼ်ၽႃသေလႄႈ ၵႃႈတေလႆႈႁဵတ်းၵေႃႉၽူႈမိူၵ်ႈမႂ်ႇယူႇယဝ်ႉ။ ၼႂ်းသၢႆငၢႆၸိူဝ်းၼႆႉၼႆႉ ၼင်ႇႁိုဝ်ၽႅၼ်ႇလိၼ်တီႈၼႂ်းမိူင်းတႆး တေဢမ်ႇယၢတ်ႇဢမ်ႇပင်း ၼင်ႇႁိုဝ်ၵူၼ်းၵၢၼ်သိုၵ်းၵၢၼ်မိူင်း တေႁူမ်ႈသၢင်ႈလႆႈၽွၼ်းလီ တႃႇၵူၼ်းမိူင်းတႆး ႁႂ်ႈလွတ်ႈလူမ်ထၢင်ႇႁၢင်ႈၼၼ်ႉ တၵ်းလူဝ်ႇလႆႈၶဝ်ႈဢွၵ်ႇ ၶိုင်ႁႃလၢႆးတၢင်း ၵႆၸူးၵၼ် ၶၼ်ၶၼ်ဝႆးဝႆးယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈထတ်းသၢင် ၵဵဝ်ႇၵပ်းလွင်ႈပၢင်လိူၵ်ႈတင်ႈၼႆႉၼေႃႈ။ မိူၼ်ၼင်ႇ ဢၼ်ၸုမ်းပႃႇတီႇၶဝ်ၼႆႉၼေႃႈ ဢၼ်ၶဝ်ႈႁူမ်ႈပၢင်လိူၵ်ႈတင်ႈၸွမ်းသိုၵ်းမၢၼ်ႈၼႆႉ မၢင်ပႃႇတီႇ မၢင်ၸုမ်းၵေႃႈ တေဝူၼ်ႉဝႃႈ ၸဝ်ႈၵဝ်ႇၼႆႉၼေႃႈ ၸၢင်ႈတေလႆႈတီႈၼင်ႈၼမ်သေလႄႈ တီႈဢေႇသုတ်းမၼ်းၵေႃႈ ၸၢင်ႈတေလႆႈပဵၼ်ၵႅမ်ၸွမ်ၸိုင်ႈၵႂႃႇၵေႃႈ ပဵၼ်လႆႈယူႇၼႆႉ။ ၵူၺ်းၵႃႈ ၽိူဝ်ႇပၢင်လိူၵ်ႈတင်ႈယဝ်ႉယႃႇၵႂႃႇယဝ်ႉၼႆႉၶႃႈၼေႃႈ ပလၢင်ႇၽၢႆႇသိုၵ်းမၢၼ်ႈၶဝ်သမ်ႉ ပေႉပုၼ်ႈၵႂႃႇတင်းမူတ်း ဢမ်ႇၼၼ် တၢင်းၽၢႆႇပႃႇတီႇသၢင်ႇသီႇၶဝ်သမ်ႉ ပေႉပုၼ်ႈၵႂႃႇတင်းမူတ်း ဢမ်ႇတၢပ်ႈဢဝ်ပႃႇတီႇဢွၼ်ႇ ပႃႇတီႇဢိတ်း ဢၼ်ပေႉၸိူဝ်းၼၼ်ႉ ၶဝ်ႈမႃးၸွမ်းၵေႃႈ သမ်ႉတင်ႈၸွမ်ၸိုင်ႈလႆႈႁင်းၶေႃယဝ်ႉလႄႈ ၵေႃႈယွၼ်ႉပိူဝ်ႈၼၼ်လႄႈ တၢင်းၽၢႆႇပႃႇတီႇၸၢဝ်းၶိူဝ်းၸိူဝ်းၼႆႉ တေလႆႈပဵၼ်ၽၢႆႇၶတ်းၶၢၼ်ႉၵူၺ်းယဝ်ႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလွင်ႈ ဢမ်ႇမီးၵူၼ်းၶႂ်ႈႁပ်ႉႁဵတ်း ၽူႈယႂ်ႇဝၢၼ်ႈ ပူႇၵၢင်ႉပူႇၵႄႇ ၵႆႉၺႃးၶႃႈႁႅမ်တၢႆ တီႈဝဵင်းယွင်ႇငၢၼ်ႇၼႆၶႃႈ။ တီႈၼႂ်းၸႄႈဝဵင်းယွင်ႇငၢၼ်ႇ ၸိုင်ႈတႆးပွတ်းၸၢၼ်းၼႆႉ ယၢမ်းလဵဝ် ဢမ်ႇမီးၵူၼ်းဝၢၼ်ႈ ၶႂ်ႈႁပ်ႉႁဵတ်းၵၢင်ႉၵႄႇ ၽူႈယႂ်ႇၵူၼ်းလူင်ဝၢၼ်ႈ ဢမ်ႇႁတ်းဢွၼ်ၼမ်းႁဵတ်းလွင်ႈတူင်ႉၼိုင် ၼႂ်းဝၢၼ်ႈၼႂ်းသူၼ်သင်သေလွင်ႈ ယွၼ်ႉပူႇၵၢင်ႉပူႇၵႄႇ ၼႂ်းၸႄႈဝဵင်းယွင်ႇငၢၼ်ႇ ၵႆႉၵႆႉထုၵ်ႇၶႃႈႁႅမ်တၢႆၼႆၶႃႈ။ ၼႂ်းႁၢင်လိူၼ်ထူၼ်ႈၼိုင်ႈမႃးၼႆႉ ၺႃးသိုၵ်းမၢၼ်ႈ ထူဝ်းသိုၵ်းၶဝ်ႈႁွင်ႉႁဵတ်းပၢင်ၵုမ်ၵူၼ်းဝၢၼ်ႈ တီႈဝၢၼ်ႈၵုင်းသိမ်ႇ ၸႄႈဝဵင်းယွင်ႇငၢၼ်ႇသေလႄႈ တဵင်ႈၵႂၢမ်းၼၵ်းဝႆႉ လွင်ႈဝႃႈ ႁၢမ်ႈတိတ်းတေႃႇၵမ်ႉထႅမ်ၸုမ်းလုၵ်ႉၽိုၼ်ႉ တေလႆႈၸွႆႈထႅမ်ၸုမ်း ၵမ်ႉထႅမ်သိုၵ်းမၢၼ်ႈလႄႈ တေလႆႈထွမ်ႇၵႂၢမ်း ပျူႇၸေႃးထီး ပႃႇတီႇသိုၵ်းမၢၼ်ႈ ၸဵမ်ၸိူဝ်းၼႆႉ တီႈၵူၼ်းမိူင်းၼႂ်းပိုၼ်ႉတီႈ ဝႃႈၼႆၶႃႈ။ ပျူႇၸေႃးထီး ဢၼ်ယူႇပႃႇတီႇသိုၵ်းမၢၼ်ႈၵေႃႈ ၵႆႉၵႂႃႇမႃးၸွမ်းသိုၵ်းမၢၼ်ႈ ဢမ်ႇႁတ်းယူႇၼႂ်းဢိူင်ႇၼႂ်းဝၢၼ်ႈ ဝႃႈၼႆၶႃႈ။ ၼၢင်းယိင်းၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈဝႃႈ ၵူၼ်းဝၢၼ်ႈႁဝ်းၶႃႈ လႆႈၵူဝ်တင်းသွင်ၽၢႆႇဝႆႉၶႃႈဢေႃႈ။ ၽႂ်ဢမ်ႇၶႂ်ႈႁဵတ်းၵၢင်ႉၵႄႇတီႈဝၢၼ်ႈၶႃႈ။ တေႃႈလဵဝ်ၼႆႉ ၼႂ်းဝၢၼ်ႈၼႆႉ မီးပျူႇၸေႃးထီးၵူၺ်း ၶဝ်ၼၼ်ႉ တင်းဢမ်ႇႁတ်းယူႇၼႂ်းဝၢၼ်ႈၶႃႈ။ ၵႂႃႇၵႂႃႇမႃးမႃး ၸွမ်းသိုၵ်းမၢၼ်ႈ ႁဵတ်းၼၼ်ၵူၺ်းၶႃႈ။ ယွၼ်ႉပိူဝ်ႈဢမ်ႇမီးၵၢင်ႉၵႄႇ ၵူၼ်းမိူင်းၼႂ်းပိုၼ်ႉတီႈႁဝ်းၶႃႈ ဢမ်ႇၸၢင်ႈပိုင်ႈဢိင်ၽႂ်ၶႃႈ ဝႃႈၼႆ။ ၼႂ်းပီ 2024 မႃးၼႆႉ သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈၼႂ်းဝဵင်းဝၢၼ်ႈ ၵမ်းလႂ်ၵေႃႈ ပူႇၵၢင်ႉပူႇၵႄႇ ၵူၼ်းမိူင်းၺႃးၶႃႈႁႅမ်တၢႆၵမ်းၼၼ်ႉၶႃႈဢေႃႈ။ ၸွမ်းၼင်ႇသဵၼ်ႈသၢႆမၢႆ ၸုမ်းၶၢဝ်ႇ ၽူႈတွႆႇႁွၵ်ႈၶဝ်ၵဵပ်းဝႆႉၼၼ်ႉတႄႉၵေႃႈ ၼႂ်းပီ 2024 မႃးၼႆႉ ၵူၼ်းမိူင်းၼႂ်းပိုၼ်ႉတီႈလႄႈ ပူႇၵၢင်ႉပူႇၵႄႇ ၺႃးမၢပ်ႇၼႄဝႃႈ ပဵၼ်ၵူၼ်းႁဵတ်းၵၢၼ်ဢဝ်ၶၢဝ်ႇပၼ်သိုၵ်းမၢၼ်ႈၼႆသေလႄႈ ၺႃးၶႃႈႁႅမ်တၢႆၵႂႃႇ မီး 13 ၵေႃႉ ဢမ်ႇႁူႉဝႃႈပဵၼ်ၽႂ် ၸုမ်းလႂ် လူင်းမိုဝ်းၶႃႈႁႅမ်တၢႆၼႆၶႃႈ။ ပျူႇၸေႃးထီး ဢၼ်ယူႇပႃႇတီႇသိုၵ်းမၢၼ်ႈ တီႈဝၢၼ်ႈၵုင်းသိမ်ႇၼႆႉ ပၼ်ၶေႃႈဢၢင်ႈဝႃႈ တႃႇၶဝ်ႈၼမ်ႉတၢင်းၵိၼ်သိုၵ်းမၢၼ်ႈၼႆသေလႄႈ ၵဵပ်းငိုၼ်းၸႂ်ႉသုၼ်ႇတူဝ်ၸဝ်ႈၵဝ်ႇ တီႈၵူၼ်းဝၢၼ်ႈ ၼိုင်ႈပွၵ်ႉၼႆႉ ၵဵပ်းငိုၼ်းယူႇ 5,000 ထိုင် 10,000 ပျႃး ႁဵတ်းႁႂ်ႈၵူၼ်းဝၢၼ်ႈ ဢမ်ႇမီးလွင်ႈယုမ်ႇယမ်ၸႂ်ထႅင်ႈ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၼၢင်းယိင်း ဢႃယု 30 ပီပၢႆ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၽွင်းသိုၵ်းမၢၼ်ႈၶဝ် ၶဝ်ႈမႃးပၵ်းတပ်ႉတီႈဝၢၼ်ႈၼႆႉ ဢဝ်ၵိၼ်တၢင်းၵိၼ် တီႈႁၢၼ်ႉၸိူဝ်းၼၼ်ႉလႄႈ တေလႆႈတႅၼ်းပၼ်ၼီႈၼႆသေလႄႈ ၵဵပ်းငိုၼ်းၵူၼ်းဝၢၼ်ႈ တီႈတႄႉမၼ်း ၵဵပ်းငိုၼ်းတွၼ်ႈတႃႇမၼ်းၵူၺ်း။ ပေႃးၼီႈဢၼ်သိုၵ်းမၢၼ်ႈလူဝ်ႇပၼ် 300,000 ၼႆႉ ပျူႇၸေႃးထီးၼၼ်ႉ ပေႃးၶႂ်ႈမီး 300,000 ယဝ်ႉၶႃႈ။ သမ်ႉၵဵပ်းငိုၼ်းၵူၼ်းဝၢၼ်ႈတႅၼ်းၼီႈ ပေႉၵိၼ်ၵူၼ်းဝၢၼ်ႈ ဝႃႈၼႆၶႃႈ။ လိူဝ်သေၼၼ်ႉၵေႃႈ ၵူၼ်းဝၢၼ်ႈလႆႈၵႂႃႇသူင်ႇပၼ်ႁေႃၶဝ်ႈၽၵ်းၸွၵ်း တႃႇၶဝ် တႃႇသိုၵ်းမၢၼ်ႈ ဢၼ်ၶဝ်ပၵ်းတပ်ႉၼႂ်းဢိူင်ႇၼႂ်းဝၢၼ်ႈ တီႈၵျွင်းမုၼ်ၸဝ်ႈတႃႇသေႇ။ တီႈၼႂ်းဝၢၼ်ႈၸိူဝ်းၼၼ်ႉၵေႃႈ ယိပ်းၵွင်ႈၵၢင်ႇသေလႄႈ ဢႅဝ်ႇႁႃယွၼ်းၵိၼ် မၢၵ်ႇမႆႉ ၽၵ်း ၵႆႇ လဝ်ႈ ၼိူဝ်ႉ ၸိူဝ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 1 2026 ၼႆႉၵေႃႈ ပူႇၵႄႇဝၢၼ်ႈမႄႈၼီၵုင်း ဢိူင်ႇၵလႄႇၶျွင်ႇၼႆႉၼေႃႈ ထုၵ်ႇၶႃႈႁႅမ်တၢႆ ႁဵတ်းႁႂ်ႈသိုၵ်းမၢၼ်ႈ ႁႅၼ်းသိုၵ်းသွၵ်ႈတဝ် ႁိမ်းႁွမ်းဝၢၼ်ႈ ပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းထၼု။ ဝၢႆးသေၼၼ်ႉမႃးၵေႃႈ သိုၵ်းမၢၼ်ႈပၵ်းတပ်ႉၵူတ်ႇထတ်းၵႂႃႇမႃးႁၢဝ်ႈႁႅင်း တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈယွင်ႇငၢၼ်ႇၼႆႉၼေႃႈ ဢမ်ႇမီးၵူၼ်းၶႂ်ႈႁပ်ႉႁဵတ်း ၽူႈယႂ်ႇ ၽူႈၵၢင်ႉပူႇၵႄႇဝၢၼ်ႈၼႆႉၼေႃႈ ယွၼ်ႉပိူဝ်ႈဝႃႈ ၽူႈၵၢင်ႉပူႇၵႄႇဝၢၼ်ႈၼႆႉ ၵႆႉၵႆႉထုၵ်ႇၺႃးၶႃႈႁႅမ်တၢႆၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပၵ်းပိူင်ပၢႆးပိင်ႇၺႃႇ ဢၼ်ဢွၵ်ႇမႃးတီႈမိူင်းထႆး ဢွၵ်ႇမႃးထႅင်ႈ လုၵ်ႈဢွၼ်ႇႁႅင်းၵၢၼ်ၼႆၶႃႈ ၸိူဝ်းဢမ်ႇမီးဝတ်းဝႂ်သင်ၵေႃႈ တေမီးသုၼ်ႇႁဵၼ်းလိၵ်ႈ တေႃႇပေႃးယဝ်ႉႁဵၼ်းၼႆၶႃႈ။ ႁွင်ႈၵၢၼ်ၽၢႆႇပွင်ၶၢဝ်ႇ ႁေႃၶမ်းလူင်မိူင်းထႆး ပိုၼ်ၽၢဝ်ႇမၵ်းမၼ်ႈ ပၵ်းပိူင်မႂ်ႇ ၵဵဝ်ႇၵပ်းလွင်ႈပၢႆးပိင်ႇၺႃႇမိူင်းထႆး ႁႂ်ႈလုၵ်ႈဢွၼ်ႇၼႂ်းမိူင်းထႆး လႆႈႁဵၼ်းလိၵ်ႈၵူႈၵေႃႉ ၽဵင်ႇပဵင်းၵၼ်ၼႆၶႃႈ။ ႁႂ်ႈၽၢႆႇပၢႆးပိင်ႇၺႃႇ လူင်ပွင်ၸိုင်ႈထႆး ႁပ်ႉလုၵ်ႈဢွၼ်ႇၼႂ်းမိူင်းထႆးၼႆၶႃႈၼေႃႈ ႁဵၼ်းလိၵ်ႈလႆႈၵူႈၵေႃႉၼႆၶႃႈၼေႃႈ။ ပဵၼ်လုၵ်ႈႁႅင်းၵၢၼ်ၵေႃႈလီ လုၵ်ႈလၢင်းၵူၼ်းၼွၵ်ႈမိူင်း ၸိူဝ်းမႃးယူႇမိူင်းထႆးၵေႃႈယဝ်ႉၼႆၶႃႈၼေႃႈ ႁႂ်ႈမီးသုၼ်ႇလႆႈႁဵၼ်းလိၵ်ႈလၢႆးမိူၼ်ၵၼ်တင်းမူတ်း ဝႃႈၼႆၶႃႈ။ လိၵ်ႈၽိုၼ်ၼႆႉ ပိုၼ်ၽၢဝ်ႇဢွၵ်ႇၼႂ်းဝၼ်းထီႉ 30 လိူၼ်ထူၼ်ႈ 1 2026 ၼႆၶႃႈ။ တီႈၼႂ်းလိၵ်ႈၼၼ်ႉ ပႃးဝႆႉဝႃႈ လုၵ်ႈလၢင်းႁႅင်းၵၢၼ်ယၢၼ်မိူင်း ၸိူဝ်းဢမ်ႇမီးဝတ်ႉဝႂ်ၵိူတ်ႇ ဢမ်ႇမီးဝတ်ႉဝႂ်သင်ၼၼ်ႉ ယူႇတီႈတၢင်းႁွင်ႈၵၢၼ်ၽၢႆႇပၢႆးပိင်ႇၺႃႇသေလႄႈ တေလႆႈဢွၵ်ႇပၼ် မၢႆတူဝ်လုၵ်ႈဢွၼ်ႇ 13 တူဝ် ဢၼ်မီးတူဝ်လိၵ်ႈ G တၢင်းၼႃႈၼၼ်ႉၼႆၶႃႈ။ လွင်ႈၼႆႉ ၸၢႆးတႆး ဢၼ်ၸွႆႈထႅမ်လွင်ႈႁဵတ်းဝတ်ႉဝႂ်ႁႅင်းၵၢၼ် တီႈၼႂ်းၵဵင်းမႂ်ႇ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈဝႃႈ ပၵ်းပိူင်ဢၼ်ၼႆႉ ယၢမ်ႈဢွၵ်ႇမႃးပွၵ်ႈၼိုင်ႈယဝ်ႉ ၵူၺ်းဢမ်ႇတၼ်းလႆႈပဵၼ်ၵၢၼ်။ ၵမ်းၼႆႉ ပိုၼ်ၽၢဝ်ႇဢွၵ်ႇမႃးထႅင်ႈၵမ်းၼိုင်ႈယဝ်ႉ တေပဵၼ်တူဝ် G ၼမ်းၼႃႈ။ သင်ၸိူဝ်ႉဝႃႈပဵၼ်မႃးတႄႉတႄႉ လီယူႇၶႃႈဢေႃႈ။ လုၵ်ႈဢွၼ်ႇႁဝ်းၶႃႈ တေလႆႈႁဵၼ်းလိၵ်ႈလီလီၶႃႈ။ ၵူၺ်းၵႃႈ ပေႃးတူၺ်းငဝ်းလၢႆးၵၢၼ်မိူင်းႁေလႄႈ ငဝ်းလၢႆးလွင်ႈပၼ်ႁႃႁႅင်းၵၢၼ်မိူင်းမၢၼ်ႈ ဢၼ်ပဵၼ်ယူႇၼႆႉႁေတႄႉၵေႃႈ လွင်ႈပၼ်သုၼ်ႇလႆႈလုၵ်ႈဢွၼ်ႇၼႆႉ တေႁဵတ်းလႆႈမွၵ်ႈႁိုဝ်ၵူၺ်း ဢမ်ႇႁူႉၼႆၶႃႈ။ ပူၼ်ႉမႃးမွၵ်ႈ 4 ပီၼႆႉ လုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်း လုၵ်ႈဢွၼ်ႇတႆးၵေႃႉၼိုင်ႈ ယၢမ်ႈမီးဝတ်ႉဝႂ်တူဝ် G ၼမ်းၼႃႈၸိူင်ႉၼႆ။ ၵူၺ်းၵႃႈ ၽွင်းဢွၵ်ႇလိၵ်ႈ မေႃး 6 သေလႄႈ တေသိုပ်ႇႁဵၼ်းလိၵ်ႈတီႈၸၼ်ႉၸွမ်မိူင်းလမ်းပၢင်းၼၼ်ႉ ယူႇတီႈၸၼ်ႉၸွမ်လၢတ်ႈဝႃႈ ဝတ်ႉဝႂ်ဢၼ်ၼႆႉ ဢမ်ႇမီးသုၼ်ႇႁဵၼ်းလိၵ်ႈၼႆသေလႄႈ ဢဝ်လုၵ်ႈဢွၼ်ႇၼၼ်ႉ လႆႈဢွၵ်ႇမႃးႁဵတ်းႁႃၵိၼ်လဵင်ႉတွင်ႉၵႂႃႇပႅတ်ႈၵေႃႈ မီးမႃးၼႆၶႃႈ။ ၵူၺ်းၵႃႈ ၼႂ်းပၵ်းပိူင်မၢႆမီႈၵမ်းၼႆႉတႄႉၵေႃႈ ပႃးဝႆႉဝႃႈ လုၵ်ႈဢွၼ်ႇဢမ်ႇမီးမၢႆၵပ်းတူဝ်ၵေႃႈ ႁူင်းႁဵၼ်းတေလႆႈႁပ်ႉတႃႇၶဝ်ႈႁဵၼ်းလိၵ်ႈ မီးသုၼ်ႇႁဵၼ်းလိၵ်ႈ တေႃႇပေႃးယဝ်ႉၸၼ်ႉလိၵ်ႈသုင်သုတ်းၼႂ်းမိူင်းထႆး ဝႃႈၼႆၶႃႈ။ ဢၼ်လႆႈပၼ်သုၼ်ႇလုၵ်ႈဢွၼ်ႇၸိူဝ်းၼႆႉၼႆၵေႃႈ ၶႂ်ႈႁႂ်ႈလုမ်ႈၾႃႉဝႆႉၼၵ်း ဝႆႉၵႃႈၶၼ်သုၼ်ႇလႆႈလုၵ်ႈဢွၼ်ႇမိူၼ်ၵၼ် တႅမ်ႈပႃးဝႆႉၼင်ႇၼႆ။ လွင်ႈတေပၼ်သုၼ်ႇလုၵ်ႈဢွၼ်ႇႁဵၼ်းလိၵ်ႈၵူႈၵေႃႉၼႆႉ တေတႄႇၼႂ်းပီၵၢၼ်ႁဵၼ်း ပီတေမႃးၼႆႉ ၼႂ်းလိၵ်ႈၼၼ်ႉတႄႉၵေႃႈ ပႃးဝႆႉၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ပၵ်းပိူင်ပၢႆးပိင်ႇၺႃႇ ဢၼ်ဢွၵ်ႇမႃးတီႈမိူင်းထႆး လႆႈဝႃႈပဵၼ်ၶၢဝ်ႇလီတွၼ်ႈတႃႇႁႅင်းၵၢၼ်ၼႆၶႃႈ။ ဢၼ်ဢဝ်လုၵ်ႈဢဝ်လၢင်းသေလႄႈ မႃးယူႇမိူင်းထႆးၼႆၶႃႈၼေႃႈ။ မိူဝ်ႈပီပူၼ်ႉမႃး ပီၵၢႆပီဢွၼ်ၼႆႉၼႆၶႃႈ ၵေႃႈမီးလွင်ႈယၢပ်ႇၽိုတ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းၽၢႆႇလူင်ပွင်ၸိုင်ႈထႆးၶဝ်ၼႆၶႃႈ ႁႂ်ႈၵႂႃႇႁႃၼႆၶႃႈၼေႃႈ တီႈယူႇ မၢႆႁိူၼ်းဢၼ်ၸဝ်ႈၵဝ်ႇမႃးၽၵ်းမႃးလိုဝ်ႈၼၼ်ႉ သင်ၸိူဝ်ႉဝႃႈ ဢမ်ႇမီးၽႂ်ႁပ်ႉၶွင်ႈ ဢမ်ႇမီးၸဝ်ႈၼၢႆးႁပ်ႉၶွင်ႈ ပေႃးၼႆၸိုင် ၶဝ်ၵေႃႈပၼ်ၶိုၼ်ႈႁဵၼ်းၼၼ်ႉၶႃႈၼေႃႈ။ လႆႈဝႃႈယၢပ်ႇၽိုတ်ႇတႄႉတႄႉ။ ယဝ်ႉၵေႃႈ တေၵႂႃႇႁႃတီႈပိူၼ်ႈၵေႃႈ မၢင်တီႈၵေႃႈလႆႈသဵင်ႈငိုၼ်းသေၼႆၶႃႈၼေႃႈ ပေႃးဝႃႈၸဝ်ႈၼၢႆးဢမ်ႇပၼ်ႁႅင်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ဢေႃႈ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။